မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၽေးၾႆးမႆႈလၢႆတီႈ ပေႃးယဝ်ႉၵေႃႈ လွင်ႈလီႁူႉလႄႈလီၾၢင်ႉ ၵဵဝ်ႇလူၺ်ႈလွင်ႈၽေးၾႆးၼႆဢေႃႈ။ မိူဝ်ႈလဵဝ်ၵေႃႈ ႁွတ်ႈထိုင်မႃး ၶိင်ႇၶၢဝ်းႁွၼ်ႉၶၢဝ်းမႆႈယဝ်ႉၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၵမ်းလဵဝ်ၶႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 4 ပီ 2026 ၶိင်ႇၶၢဝ်းယၢမ်းၵၢင်ၼႂ်လႃႈ 10 မူင်းၶိုင်ႈၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ်ၾႆးမႆႈႁၢဝ်ႈႁႅင်း တီႈႁူင်းၵၢၼ်ႁဵတ်းၼမ်ႉတၢၼ်ႇၵိူဝ်ဝၢၼ် ၽီႉမၢႆး ၶွင်ၶွမ်ႇပၼီႇတီႈၼိုင်ႈ ဢၼ်မီးဝႆႉယူႇတီႈ ၸႄႈဝဵင်းၽီႉမၢႆး ၸႄႈတွၼ်ႈၼၶွၼ်းရၢတ်ႉၸသီႇမႃးၼႆဢေႃႈ။ ထိုင်တီႈႁဵတ်းႁႂ်ႈၾႆးၼႆႉ လုၵ်ႉမႆႈႁၢဝ်ႈႁႅင်းသေၵေႃႈ ၵႂၼ်းၾႆးၼႆႉ ပုင်ႈၶိုၼ်ႈၼိူဝ်တွင်ႉၾႃႉၶႃႈၼေႃႈ။ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၾၢႆႇၼိုင်ႈ ၾိင်ႈၾႃႉရႃႇသီႇၼႆႉ မၼ်းႁွၼ်ႉမႆႈႁႅင်းၼႃႇဢႃးလႃး တၢင်းႁွၼ်ႉၼႆႉ သုင်ထိုင် 41 တီႇၵရီႇသႄႇလ်သီႇယတ်ႉၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈၶွင်ႉၶမ်လူင်ၵေႃႈဝႃႈလႆႈ ၼႂ်းတွၼ်ႈတီႈဢၼ်ၽူႈမီးပုၼ်ႈၽွၼ်းၶဝ် လႆႈၶႄၾႆး။ ၾၢႆႇၼိုင်ႈၵေႃႈ လူမ်းၵေႃႈသမ်ႉႁႅင်းၼႃႇဢႃးလႃးၼႆသေၵေႃႈ ယိင်ႈၶႅၼ်းႁဵတ်းႁႂ်ႈၾႆးၼႆႉ လုၵ်ႉမႆႈၼင်ႇဝႆးၾႆးႁဵတ်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းတူၺ်းႁဵဝ်ႇၵေႃႈ ၵူၼ်းဢၼ်လႆႈႁပ်ႉၸဵပ်းမၢတ်ႇဝႃႈ လူႉသဵင်ႈဝႃႈၼႆၼၼ်ႉတႄႉၵေႃႈ ဢမ်ႇမီးၼႆၶႃႈ။ လွင်ႈတၢင်းတီႈဢၼ်ၾႆးမႆႈၼႂ်းပွၵ်ႈၵမ်းၼႆႉ ပဵၼ်ယွၼ်ႉၵွပ်ႈပိူဝ်ႈသင် ၸိူင်ႉႁိုဝ်ၼႆၼၼ်ႉတႄႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ တေၵူတ်ႇထတ်းတူၺ်းထႅင်ႈၵမ်းၼိုင်ႈ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ထႆးပရႅတ်ႉသ် တၢင်ႇဝႆႉၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ဢၼ်ၼႆႉၵေႃႈပဵၼ်ၽေးၾႆးၶႃႈ။ ၼႆႉတႄႉၵေႃႈ ဢၼ်ပဵၼ်လုၵ်ႈယိင်းပိူၼ်ႈၶႃႈၼေႃႈ ၺႃးၾႆးမႆႈၼႆၼႃႇ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 4 ပီ 2026 ၵေႃႈ မိူဝ်ႈဝႃးၼႆႉၵူၺ်း လႆႈၵိူတ်ႇၶိုၼ်ႈပိူင်ပဵၼ် ၾႆးမႆႈသႅင်ႇလၢၼ်ႉၶၢႆၶိူင်ႈၸၢၵ်ႈလူတ်ႉၵႃး ဢၼ်မီးဝႆႉယူႇတီႈၸႄႈဝဵင်းၵသဵတ်ႇသူမ်ပုၼ်း ၸႄႈတွၼ်ႈၶျႆးယၽူမ်း မိူင်းထႆးၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢွၼ်ၵၼ်ၸွႆႈၶႄမွတ်ႇၾႆး ၸႂ်ႉၶၢဝ်းတၢင်းယူႇမွၵ်ႈ 2 ၸူဝ်ႈမူင်းၸိူဝ်းၼႆႉသေၵေႃႈ ၸင်ႇၵွႆႈၵုမ်းၵမ်ၾႆးလႆႈၶႃႈ။ ႁူပ်ႉထူပ်းႁၼ်ၵူၼ်းလူႉသဵင်ႈသၢႆၸႂ်ၼိုင်ႈၵေႃႉ ၸိုဝ်ႈႁွင်ႉဝႃႈ ၼၢင်းသၢဝ် ပထမၽွၼ်း ဢႃႇယုလႆႈ 28 ပီ ပဵၼ်လုၵ်ႈယိင်းသၢဝ်ၵေႃႉယႂ်ႇ ၸဝ်ႈၶွင်သႅင်ႇလၢၼ်ႉၼႆႉ ၸိူင်ႉၼႆဢေႃႈ။ မိူဝ်ႈၽွင်းတီႈၾႆးလုၵ်ႉမႆႈယူႇၼၼ်ႉၶႃႈ မၼ်းၼၢင်းၼႆႉၵေႃႈ ၼွၼ်းလိုဝ်ႈႁိူဝ်ႉဝႆႉယူႇၼိူဝ်ၸၼ်ႉတၢင်းၼိူဝ်။ ၶႃႈလၢမ်းဝႃႈ မၼ်းၼၢင်းၵေႃႈ ၶတ်းၸႂ်ဢဝ်တူဝ်လွတ်ႈဢွၵ်ႇမႃးယူႇၶႃႈၼႃႇ ၵူၺ်းၵႃႈဝႃႈ ႁႃသဵၼ်ႈတၢင်းဢွၵ်ႇဢမ်ႇလႆႈၶႃႈၼေႃႈ။ ၾၢႆႇၼိုင်ႈၵေႃႈ ၾႆးသမ်ႉမႆႈႁၢဝ်ႈႁႅင်းၼႆသေၵေႃႈ ထိုင်တီႈထုၵ်ႇၺႃးၾႆးမႆႈၵႂႃႇၼႆ တူဝ်ၶိင်းမၼ်းၼၢင်းၼႆႉ ၺႃးမႆႈတင်းတူဝ် ၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ ဢွၼ်တၢင်းတီႈမၼ်းၼၢင်းတေသဵင်ႈသၢႆၸႂ်ၵႂႃႇၼၼ်ႉၶႃႈၼႃႇ ၵေႃႈလႆႈသိုပ်ႇၾူၼ်းႁႃဢူၺ်းၵေႃႉ တီႈဢၼ်မီးဝႆႉတီႈမိူင်းၵွၵ်ႇ ၵုင်းထဵပ်ႈၼၼ်ႉ လၢတ်ႈဝႃႈ ၾႆးမႆႈႁိူၼ်းၼႆၶႃႈဝႃႈ။ တိူင်ႇလၢတ်ႈၽူႈမီးပုၼ်ႈၽွၼ်းၶဝ် မႃးၸွႆႈဢိတ်းလူး ႁဵတ်းၼႆၼႃႇ။ သိုပ်ႇမႃးၼႆႉ မၼ်းၼၢင်းၵေႃႈ သဵင်ႈသၢႆၸႂ်ၵႂႃႇၼႆၶႃႈဢေႃႈ။ လႆႈႁူႉဝႃႈ သႅင်ႇလၢၼ်ႉၶဝ်ၼႆႉ ပိၵ်ႉဝႆႉ ၽေႃႉယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ ပဵၼ်ၶိင်ႇၶၢဝ်းသွၼ်းၼမ်ႉသၢင်းၵႅၼ်ႇ ႁဵတ်းၸိူင်ႉၼႆၶႃႈၼႃႇ။ လွင်ႈတၢင်းတီႈဢၼ်ၾႆးမႆႈပွၵ်ႈၵမ်းၼႆႉတႄႉ ၶႃႈလၢမ်းဝႃႈ တေပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၾႆးၾႃႉသျွတ်ႉၼႆဢေႃႈ။ ယွၼ်ႉဝႃႈ မီးၵူၼ်းလႆႈယိၼ်းသဵင်လင် ငၢႆးမိူၼ်ၸိူင်ႉၼင်ႇဝႃႈ မီးလွင်ႈၽူင်ႉတႅၵ်ႇ ယဝ်ႉၵေႃႈ ၾႆးၸင်ႇၵွႆႈလုၵ်ႉမႆႈ ႁဵတ်းၼႆၼႃႇ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉ မၼ်းပဵၼ်ႁိုဝ်ပဵၼ်ႁႃၼႆၼၼ်ႉတႄႉ ၽူႈမီးပုၼ်ႈၽွၼ်းၶဝ် တေထတ်းတူၺ်းထႅင်ႈၵမ်းၼိုင်ႈၼႆၶႃႈ။ ပေႃးဝႃႈမႃးၼပ်ႉသွၼ်ႇတူၺ်း ၵႃႈၶၼ်ငိုၼ်းဢၼ်လူႉဢၼ်သုမ်းၵႂႃႇၼႆႉတႄႉၵေႃႈ တေတူၵ်းယူႇမွၵ်ႈ 7 လၢၼ်ႉဝၢတ်ႇ ၸိူဝ်းၼႆႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ ဢွၵ်ႇဝႆႉၶႃႈ။ ၼႂ်းတွၼ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း လွင်ႈလီႁူႉလႄႈလီၾၢင်ႉ ၵဵဝ်ႇၵပ်းဝႆႉလွင်ႈၽေးၾႆးၼႆႉၶႃႈၼေႃႈ။ ၵေႃႈဝႆႉမဝ်မၢင်ဢမ်ႇလႆႈၶႃႈၼေႃႈ။ မိူဝ်ႈပႆႇပဵၼ်ၼႆႉၵူၺ်း တီႈႁဝ်းၶႃႈသတိလႆႈၶႃႈၼႃႇ။ ပေႃးဝႃႈပဵၼ်မႃးယဝ်ႉတႄႉ မၼ်းၵေႃႈဢမ်ႇၸၢင်ႈႁိုဝ်ယဝ်ႉၼႆၶႃႈၼေႃႈ။ တႃႇတေႁဵတ်းႁိူၼ်းလႆႈၼိုင်ႈလင်ၼိုင်ႈလင်ၼႆႉ မၼ်းၵေႃႈဢမ်ႇၸႂ်ႈလွင်ႈငၢႆႈၼေႃႈ။ မၢင်ၵေႃႉၼႆႉ လႆႈၸႂ်ႉၶၢဝ်းတၢင်းပဵၼ်လၢႆပီ လႆႈၶတ်းၸႂ်ၵဵပ်းႁွမ်တွမ်ၸူႉငိုၼ်းတွင်းလႄႈ ၸိူဝ်းၼႆႉၶႃႈၼေႃႈ။ ၶေႃႈထီႉၼိုင်ႈၶႃႈ ၵဵပ်းၶူဝ်းၶွင်တီႈဢၼ်ဝႆးတေႃႇၽႆးၶႃႈၼႃႇ။ ဢမ်ႇဝႃႈတေပဵၼ် လိၵ်ႈၽိုၼ်ၶၢဝ်ႁႃႉ ပပ်ႉလိၵ်ႈႁႃႉ ၽိုၼ်လိၵ်ႈၽိုၼ်လၢႆး သိူဝ်ႈၽႃႈသိူဝ်ႈၶူဝ်း ဢၼ်ၵဝ်ႇ ၶိူင်ႈၸႂ်ႉၶူဝ်းတိုဝ်း တီႈၼႂ်းႁေႃၼႂ်းႁိူၼ်းႁဝ်းၼႆႉၶႃႈ။ ဢၼ်လႂ်တီႈဝႃႈမၼ်းၾႆးမႆႈငၢႆႈဝႃႈသင်ဝႃႈ ၸိူင်ႉၼႆၼႆႉ ႁဝ်းၶႃႈလူဝ်ႇလႆႈၵဵပ်းဝႆႉပဵၼ်တီႈပဵၼ်တွၼ်ႈၶႃႈၼေႃႈ။ သႂ်ႇတိူၵ်ႈဝႆႉႁႃႉ သႂ်ႇထူင်ဝႆႉႁႃႉ သႂ်ႇၸၢၼ်ႈဝႆႉႁႃႉ ႁဵတ်းၸိူင်ႉၼႆ ယႃႇပေဝႆႉမၢၵ်ႇမီႈမၢၵ်ႇမိူဝ်လူင်ဝႆႉ ႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၸတ်းပဵၼ်တီႈပဵၼ်တၢင်း ၶႅမ်ႉၶႅမ်ႉလႅပ်ႈလႅပ်ႈၼႆ ႁိူၼ်းႁဝ်းၵေႃႈတေလီလွမ်လီတူၺ်းၵူၺ်း ဢမ်ႇၵႃး ႁႄႉၵင်ႈလႆႈပႃး ၽေးၾႆးမႆႈပႃးထႅင်ႈလူးၵွၼ်ႇ။ ၶေႃႈထီႉသွင်ၶႃႈ ႁႂ်ႈႁဝ်းၶႃႈၵႆႉၵႆႉထတ်းတူၺ်း ၶိူင်ႈၸႂ်ႉၾႆးၾႃႉႁဝ်းယူႇတႃႇသေႇ ဢမ်ႇဝႃႈတေပဵၼ်သၢႆၾႆး ပေႃးယဝ်ႉၵေႃႈ ပိၵ်ႉသဝိတ်ႉၾႆး မိူဝ်ႈႁဝ်းၶႃႈဢမ်ႇၸႂ်ႉယဝ်ႉလႄႈ ၸိူင်ႉၼႆ။ ၶေႃႈထီႉသၢမ်ၶႃႈ ပိၵ်ႉၵႅတ်ႉႁုင်တူမ်ႈ မိူဝ်ႈဝႃႈႁဝ်းၶႃႈဢမ်ႇၸႂ်ႉၵၢၼ်ၸႂ်ႉငၢၼ်းယဝ်ႉ မိူၼ်ၸိူင်ႉၼင်ႇႁဝ်းၶႃႈႁဵတ်းၶဝ်ႈႁဵတ်းၽၵ်းလႄႈၸိူဝ်းၼႆႉၼေႃႈ ပေႃးဝႃႈႁဵတ်းယဝ်ႉယႃႇယဝ်ႉၼႆၵေႃႈ ႁဝ်းလူဝ်ႇလႆႈပိၵ်ႉဝႆႉၵမ်းလဵဝ်။ မိူၼ်ၼင်ႇပီႈၼွင်ႉႁဝ်းၶႃႈ ဢၼ်ယူႇဝႆႉၼႂ်းပိုၼ်ႉတီႈဢၼ်ၾႆးၾႃႉၵႆႉမႃးမႃးႁၢႆႁၢႆၼၼ်ႉ ယိင်ႈၶႅၼ်းလီၾၢင်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇပီႈၼွင်ႉၶႃႈ သဵပ်ႇၾႆးဝႆႉ ၾႆးမေႃႈၶဝ်ႈ ၾႆးမေႃႈၽၵ်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ မိူဝ်ႈဝႃႈ တိုၵ်ႉႁဵတ်းၶဝ်ႈၽၵ်းယူႇသေၵေႃႈ ၾႆးၾႃႉလပ်းမွတ်ႇၵႂႃႇ ပေႃးဝႃႈၼႆၸိုင်ၼႆ ပီႈၼွင်ႉႁဝ်းၶႃႈ ယႃႇလိုမ်းထွၼ်သၢႆမၼ်းဢွၵ်ႇႁႄႉၼႆၶႃႈဢေႃႈ။ မၢင်ပွၵ်ႈၼႆႉ ၾႆးၾႃႉလပ်းမွတ်ႇၼႆ ၾႆးမၼ်းဢမ်ႇမႃးၶႃႈၼေႃႈ ႁဝ်းၶႃႈသမ်ႉဢမ်ႇလႆႈထွၼ်သၢႆမၼ်းဢွၵ်ႇႁႄႉၵေႃႈ ၵႂႃႇတႂ်ႈၵႂႃႇၼိူဝ် ၵႂႃႇၵၢတ်ႇၵႂႃႇႁၢင်ႈႁႃႉ မိူဝ်ႈၽွင်းတီႈႁဝ်းၶႃႈမီးဝႆႉယူႇတီႈၵၢတ်ႇၼၼ်ႉ ၾႆးၾႃႉသမ်ႉမႃးၼႆ ဢမ်ႇလီၵပ်းလီတႅၵ်ႈၵေႃႈ မေႃႈၽၵ်းႁဝ်းၶႃႈၼၼ်ႉၵေႃႈ သမ်ႉၶိုၼ်းႁဵတ်းၵၢၼ်ၶိုၼ်း ဢမ်ႇသင်ႇထုၵ်ႇၵေႃႈ မၼ်းၸၢင်ႈပဵၼ်ၽေးၾႆးမႃးလႆႈၼႆၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉသီႇၶႃႈ။ ပေႃးဝႃႈပဵၼ်လႆႈတႄႉၵေႃႈ တိတ်းတင်ႈဝႆႉၶိူင်ႈတတ်းၾႆးၼႆ ဢၼ်ၼႆႉမၼ်းၵေႃႈၸွႆႈထႅမ်လႆႈတႄႉၼင်ႇၵဝ်ႇၶႃႈၼႃႇ။ ႁိူၼ်းမၢင်လင်မၢင်လင်တႄႉၵေႃႈ ပိူၼ်ႈတေမီးဝႆႉၶတ်ႉဢဝ်ႉ တတ်းၾႆး ပေႃးမိူၼ်ၸိူင်ႉဝႃႈ ၾႆးၾႃႉမၼ်းႁူဝ်ႈတီႈၼၼ်ႈတီႈၼႆႈ မၼ်းၶျွတ်ႉတီႈၼၼ်ႈတီႈၼႆႈယဝ်ႉၼႆၵေႃႈ ၶိူင်ႈၼႆႉမၼ်းတေတတ်းၾႆးၵမ်းလဵဝ် မၼ်းတေႁဵတ်းႁႂ်ႈၾႆးၼႆႉဢမ်ႇလၢမ်းမႆႈၵႂႃႇတၢင်ႇတီႈၸိူင်ႉၼႆဢေႃႈ။ ၶေႃႈထီႉႁႃႈၶႃႈ ယႃႇပေတႆႈတဵၼ်း တီႈၼိူဝ်ၶဵင်ႇၽြႃး တီႈၼႂ်းႁေႃၼႂ်းႁိူၼ်းယဝ်ႉၼႆၶႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းဢမ်ႇလွတ်ႈၽေးၼႆၶႃႈဢေႃႈ။ တေႃႇထိုင်မိူဝ်ႈလဵဝ်ၼႆႉ ၸွင်ႇယင်းတိုၵ်ႉမီးၶႃႈၼေႃႈ ၵူၼ်းတီႈဢၼ်တႆႈတဵၼ်းႁွမ်ၼႂ်းႁေႃၼႂ်းႁိူၼ်းၼႆႉ ပေႃးဝႃႈမႃးတူၺ်းတီႈၼွၵ်ႈဝၢၼ်ႈၼွၵ်ႈမိူင်းတႄႉ ပိူၼ်ႈဢမ်ႇသူင်တႆႈၵၼ်ယဝ်ႉၶႃႈၼႃႇ။ ဢေႃႈ သင်ၸိူဝ်ႉၼင်ႇဝႃႈ ဢမ်ႇယႃႇလွတ်ႈလႆႈ တိုၼ်းဝႃႈတေတႆႈ တိုၼ်းဝႃႈမီးလွင်ႈတၢင်းယုမ်ႇယမ်ၶႂ်ႈတႆႈၼႆၵေႃႈ မိူဝ်ႈၽွင်းတေတႆႈတဵၼ်းၼၼ်ႉ ႁႂ်ႈပီႈၼွင်ႉႁဝ်းၶႃႈၼင်ႈတူၺ်း ဢမ်ႇၼၼ်ၵေႃႈ ႁႂ်ႈယူႇဝႆႉတီႈၼႂ်းႁိူၼ်းၼၼ်ႉၼႃႇၼေႃႈ။ မိူဝ်ႈဝႃႈႁဝ်းၶႃႈတေၵႂႃႇၼွၵ်ႈႁေႃၼွၵ်ႈႁိူၼ်း ဢမ်ႇယူႇႁိူၼ်းၼႆတႄႉၵေႃႈ ယႃႇပေတႆႈၾႆး ယႃႇပေတႆႈတဵၼ်းႁွမ်ဝႆႉလႃးလႃးၼႆဢေႃႈ။ ၵမ်းၼႆႉမႃးထႅင်ႈၶေႃႈထီႉႁူၵ်းၶႃႈ။ ၶိူင်ႈၸႂ်ႉၾႆးၾႃႉ မၢင်မဵဝ်းမၢင်သႅၼ်းၼႆႉ ႁႂ်ႈလႆႈသတိ ယႃႇပေဢဝ်ဝႆႉႁိမ်းၽႃႁႅင်းၼႃႇဢႃးလႃး မိူၼ်ၸိူင်ႉၼင်ႇ ၾူၼ်းမိုဝ်းထိုဝ် တူႈယဵၼ်း ယဝ်ႉၵေႃႈ ၶိူင်ႈသၵ်ႉၽႃႈသၵ်ႉၶူဝ်း ၶိူင်ႈၸႂ်ႉၾႆးၾႃႉ ၵူႈသႅၼ်းသႅၼ်းၼႆႉၶႃႈ။ မိူဝ်ႈဝႃႈႁဝ်းၶႃႈတမ်းၼႆၸိုင် ယႃႇပေဢဝ်ၵႂႃႇတိူဝ်ႉသႂ်ႇၽႃၵမ်းသိုဝ်ႈ ႁႂ်ႈမၼ်းယၢၼ်ၵႆဢိတ်းၼိုင်ႈၶႃႈၼေႃႈ။ မွၵ်ႈ 1 ၶိုပ်ႈႁႃႉ ဢမ်ႇၼၼ်ၵေႃႈ မွၵ်ႈ 1 ၽႃႇမိုဝ်းႁႃႉ သင်ႁႃႉ ၸိူဝ်းၼႆႉ ၼင်ႇႁိုဝ်လွင်ႈႁွၼ်ႉမႆႈမၼ်းၼႆႉ ဢၢႆမၼ်း ႁႂ်ႈမၼ်းပေႃးၸၢင်ႈလႆႈဢွၵ်ႇမႃးၼႆၶႃႈၼေႃႈ။ ယႃႇပေၵႂႃႇတမ်းတိူဝ်ႉသႂ်ႇၽႃၵမ်းလဵဝ်ၼႆၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉၸဵတ်းၶႃႈ။ ႁႂ်ႈႁဝ်းၶႃႈၵူတ်ႇထတ်းတူၺ်း ယူႇတႃႇသေႇၼႆၶႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၶႃႈ မိူဝ်ႈဝႃႈႁဝ်းၶႃႈႁဵတ်းၶဝ်ႈႁဵတ်းၽၵ်းယဝ်ႉ တီႈၼႂ်းသိုင်ႇၾႆးႁဝ်းၼၼ်ႉ ၵႅတ်ႉၼႆႉႁဝ်းၶႃႈပိၵ်ႉယဝ်ႉႁႃႉ သၢႆၾႆးဢၼ်ႁဝ်းၶႃႈတူမ်ႈၼမ်ႉဢုၼ်ႇၼၼ်ႉ ထွၼ်ဢွၵ်ႇယဝ်ႉႁႃႉ ယဝ်ႉၵေႃႈသၢႆယၢင်ႇၵေႃႈ ဢၼ်လိတ်ႈၽႃႈသိူဝ်ႈ တႃႈသိူဝ်ႈၽႃႈသိူဝ်ႈၶူဝ်းၼၼ်ႉ ထွၼ်ဢွၵ်ႇယဝ်ႉႁႃႉ လႄႈၸိူဝ်းၼႆႉ ႁႂ်ႈထတ်းတူၺ်းၵူႈၵမ်းၵမ်း မိူဝ်ႈဝႃႈႁဝ်းၶႃႈတေဢွၵ်ႇႁေႃဢွၵ်ႇႁိူၼ်းၵႂႃႇၼႆၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈၵိုင်ႇလီလႆႈပိၵ်ႉတဝ်ၵႅတ်ႉ ၵူႈၵမ်းၵူႈၵမ်းၶႃႈၼႃႇ။ မိူဝ်ႈဝႃႈႁဝ်းၶႃႈႁဵတ်းၶဝ်ႈၽၵ်းယဝ်ႉ ႁဝ်းၶႃႈလူဝ်ႇလႆႈႁဵတ်းႁႂ်ႈပဵၼ်ၾိင်ႈယၢမ်းၼႆၶႃႈၼေႃႈ။ မၢင်ၵေႃႉၼႆႉ ၶီႈလူင်ၶီႈလိုမ်းၶႃႈၼႃႇ ႁဵတ်းၽၵ်းယဝ်ႉၵေႃႈ လိုမ်းပိၵ်ႉဢၼ်ၼၼ်ႉဢၼ်ၼႆႉဝႃႈၼႆ ၵႂႃႇၽေးဢၼ်ဝႃႈၼႆႉ မၼ်းယဝ်ႉယွၵ်ႇလဵၼ်ႈႁဝ်းၶႃႈၼေႃႈ မၼ်းဢမ်ႇၸႂ်ႈလွင်ႈလဵၼ်ႈလဵၼ်ႈၶႃႈ။ ပေႃးဝႃႈႁဝ်းၶႃႈလူင်လူင်လိုမ်းလိုမ်းၼႆ ဢမ်ႇသင်ထုၵ်ႇၵေႃႈ ပေႃးပဵၼ်မႃးၵေႃႈ ႁွင်ႉႁွင်ႉႁႆႈႁႆႈတၢၼ်ႇႁိုဝ် မၼ်းၵေႃႈဢမ်ႇၸၢင်ႈပွၵ်ႈၶိုၼ်းမႃးယဝ်ႉ။ ႁဵတ်းၸိူင်ႉၼႆ ၾႆးဢၼ်ဝႃႈၼႆႉ မၼ်းၵေႃႈလီၵူဝ်ၶႃႈၼႃႇ ပေႃးဝႃႈမၼ်းလႆႈမႆႈမႃးယဝ်ႉ ႁဵတ်းၼႆၶႃႈ။ ၵွပ်ႈၼၼ် လွင်ႈၸိူဝ်းၼႆႉၵေႃႈ လမ်ႇလွင်ႈလႄႈ လွင်ႈယႂ်ႇတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၼႃႇ။ သင်ၸိူဝ်ႉၼင်ႇ ႁဝ်းၶႃႈႁူပ်ႉထူပ်းႁၼ် သၢႆၾႆး ၶိူင်ႈၸႂ်ႉၾႆးၾႃႉ သင်သေဢမ်ႇဝႃႈ တီႈဝႃႈမၼ်းၵွႆယဝ်ႉ မၼ်းၸတ်းယဝ်ႉ မိူၼ်ၼင်ႇသၢႆၾႆးၵဝ်ႇၵဝ်ႇ ၸိူင်ႉၼႆၼႆၶႃႈၼႃႇ။ ပေႃးဝႃႈပဵၼ်လႆႈတႄႉၵေႃႈ လၢႆႈပၼ်ၼႆႉ တေတိူဝ်းလီၼႆဢေႃႈ။ မၢင်ၵေႃႉၼႆႉ သေလၢႆၼႃႇၶႃႈၼႃႇ တိုၵ်ႉၸႂ်ႉယူႇတိၵ်းတိၵ်းၶႃႈ။ ပေႃးဝႃႈမၼ်းပဵၼ်မႃးတႄႉ မၼ်းတေသဵင်ႈငိုၼ်းၼမ်လိူဝ်သေႁဝ်းၶႃႈ ၵႂႃႇဢဝ်သၢႆၾႆးမႂ်ႇမႃးၸႂ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ဝႅပ်ႉသၢႆႉ home.co.th တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ သင်ႁၼ်ထိုင်ဝႃႈမီးၽွၼ်းလီၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။